ၽွမ်ႉၵၼ် ထၢပ်ႈတႃႇၼ သီႇလ ၽႃႇဝၼႃႇ ပီၶမ်ႈဝၼ်းၵႃႈ ၸင်ႇၵွႆႈၽွမ်ႉၵၼ် ႁဵတ်းပဵၼ်ပွႆးတၢင်ႇထီး ၵူႈလွင်ႈလွင်ႈဝႃႈ သေလႄႈ ဢဝ်လုၵ်ႈလၢင်းၵၢင်ထဝ်ႈ ၶဝ်ႈထမ်းသႃႇသၼႃႇ ပီၶမ်ႈဝၼ်းၵႃႈ တူၺ်းလူၶၢမ်ႇသၢင်ႈၶၢမ်ႇလွင်ႈၸွၵ်း ၸိင်ႇၶမ်းၶဝ်ၸဝ်ႈၵေႃႈ လိူင်ႈၼႆႉၼႃႇ။ သင်ႇၵွႆႈၽွမ်ႉၵၼ်ၼႃႇ ၵူႈၵေႃႉၵူႈၵူၼ်းၶႃႈ ၸေႇတၼႃႇႁင်းပေႃးမႂ်ႇသိူင်ႇႁိူင်း သေလႄႈ ဢွၼ်ၽွမ်ႉၵၼ်တၢင်ႇထီးၵေႃႈၼေႃႈ ၸီႉၸူးယိုဝ်းမိူဝ်ႈပွင်ႇလိုမ်းၸိုင်သိၵျႃး။ ၸင်ႇဝႃႈပဵၼ်ၼႆၶႃႈယဝ်ႉ ၶၢဝ်းၶိုင်ႈၶၢဝ်းၶီႈလိူၼ်သီႇဝႃႈ ၵူႈတီႈၵူႈတိူင်း ၵူႈမိူင်းၵူႈဢိူင်ႇ ၽႂ်ၵေႃႈယင်းၵႅၼ်ႇသႅၼ် ၽွမ်ႉၵၼ်ၵူႈဝၼ်းၵႃႈ သေထပ်းတၢင်းလူႉသူ သူယွၼ်းထိုင်ၼႆၼႃႇ။ သင်ဝႃႈၵမ်းၼႆႉ လိူၼ်ႁႃႈ ထွမ်ႇၵွၼ်ႇ ၺႃႇတိပီႈၼွင်ႉ တင်းသဵင်ႈၼေႃႈ ၵဝ်ၶႃႈ ၵျၢမ်ႇၵႂႃႇလိၼ်ၶွၼ်ႈဢိုၼ်ႇယဝ်ႉ တေလၢတ်ႈၼႄလွင်ႈၶိူဝ်းၽဵင်ႇထုင်ႉ ယႃႇပေလိုမ်း။ သင်ဝႃႈ ပေႃးထိုင်လိူၼ်ႁႃႈမႃးၵေႃႈ ၸဵမ်လဵၵ်ႉတေႃႇယႂ်ႇ မႂ်ႇတေႃႇထဝ်ႈ ၸဝ်ႈဢိၵ်ႇၶႃႈ ၼၢႆးဢိၵ်ႇပႃႈ တင်းသဵင်ႈဝႃႈ ယင်းၵႅၼ်ႇတွင်း ၵူႈၵေႃႉၵူႈၵူၼ်း ၼႃႇမၼ်းၼၵ်းၵိုမ်း တူၺ်းလူထိုင်ဝတ်ႉမႃး ၶိင်ႇပွႆးသွၼ်းၼမ်ႉ ယမ်ၵၼ်ယဝ်ႉၼႃႇ။ သင်ဝႃႈမႅၼ်ႈၵေႃႈ မႅၼ်ႈမိူဝ်ႈၶၢဝ်းၶိင်ႇယႃႇသီႇဝႃႈ ၽႂ်တီႈလင်ၸွမ်းဝႆႉ ၵုင်ႇတႃႇပႃႇၵေႃႈ လီမုင်ႈသုတ်းၼႃႇသၼ်ႇ ဢၼ်ၼႆႉဝႆႉႁႂ်ႈမၼ်းၼႃႇ တူဝ်မူတ်းတူဝ်မႅင်း။ ၸင်ႇဝႃႈဝႆႉႁႂ်ႈသၢဝ်မၢဝ်ႇၶဝ်ႈၼုမ်ႇ ပဵၼ်ဢုမ်ႇၽွမ်ႉၵၼ် ၵူႈၵေႃႉၵူႈၵူၼ်း ၸႃႉပီႈလဵၵ်ႉၵိုတ်းၸဝ်ႈယွမ်းၵျၢင်ႉ ၽွမ်ႉၶိူင်ႈတၢင်းလူႇသူ သူယွၼ်းၶိုၼ်ႈမိူဝ်းၵၼ် တေႃႇၸႃႉၵူၼ်းထဝ်ႈၵူၼ်းၵႄႇ ယွၼ်းၵဵဝ်ႇလွင်ႈတၢင်းလီၼႆၼေႃႈ။ သင်ဝႃႈပေႃးထိုင်မႃးလိူၼ်ႁူၵ်း ၵႂၢမ်းငၢႆႈငၢႆႈၼင်ႇၵဝ်ႇ ၼေႃႈ သူၸဝ်ႈၶႃႈႁဵတ်းယူႇပၢၼ်ၵူႈပီပီၶႃႈၼေႃႈ။ ဢၼ်ၼႆႉသေၵေႃႈ မၼ်းၵႅၼ်ႇၵွႆထူး သင်ဝႃႈၼႆၵေႃႈ တူၺ်းလူႁဵတ်းဢွၼ်ၵၼ်ႁဵတ်းပဵၼ်ပွႆး ယႂ်ႇၶိုၵ်ႉၶိုင်ပၢင်ၼၢင်း မၼ်းၵႅၼ်ႇသႅၼ်ပႄႉလီထူး ၼႆၵေႃႈ ႁဵတ်းပဵၼ်ပွႆး ဢမ်ႇငၢႆႈငၢႆႈၼင်ႇၵဝ်ႇ တုတ်ႉၼူၽႆးၸႃႉၵႂႃႇ ၵူႈလွင်ႈလွင်ႈသေလႄႈဝႃႈ ယင်းၵႅၼ်ႇသႅၼ်ပႄႉလီ ယွင်ႈၶီႈၵူၼ်းၼႆႉၵူၼ်း ၵူႈၵေႃႉၵူႈမိူင်းၵူႈဢိူင်ႇဢိူင်ႇသေ ၽွမ်ႉၵၼ်သၢင်ႈႁႅၼ်းပွင်ၼႆၼေႃႈ။ သင်ဝႃႈပေႃးထိုင်လိူၼ်ႁူၵ်းမႃး ၸဝ်ႈပဵၼ်ၸဝ်ႈသူၶဝ်ႈမႃးထွင်ႇတီႈၶႃႈယဝ်ႉ တူၺ်းလူဢွၼ်ထုပ်ႉၵွင်ထုပ်ႉမွင်း ၸုတ်ႇၼူၽႆး သင်ဝႃႈၼႆၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၶဝ်ႈပဵၼ်ထမ်ႇမတႃႇ ပိူင်ၽဵင်ႇထုင်ႉတႆး ႁဝ်းၽွမ်ႉၵၼ်ၵျၢပ်ႈၵူဝ်ၵျူဝ်းၵူႈဢိူင်ႇ ၽယႃးသဝ်းလပ်းသဝ်းလၢႆးၼႆၼေႃႈ။ သင်ဝႃႈလိူၼ်ႁူၵ်း လိူၼ်ႁူၵ်းၼႆႉ ငၢႆႈငၢႆႈၼင်ႇၵဝ်ႇ ၺႃႇတိပီႈၼွင်ႉတင်းသဵင်ႈ လီလႆႈမႃးၵွင်ႉမႃးၵၢႆႇမိူင်း တီႈႁဝ်းသၢင်ႈသဝ်းၶူဝ်ထၢင်ႇဢွင်ႇ ၼႆၵေႃႈ သင်ႇၶႃႇၽြႃး ထႅမ်ယၢတ်ႈၶဝ်ၸဝ်ႈ ဢွၼ်ၵၼ်ႁဵတ်းပဵၼ်ပွႆး ပရိယတ်ႉတိ သတ်ႉထမ်ႇမ ၽြႃးၵႅၼ်ႇၸဝ်ႈ တူၺ်းလူသႃႇသၼႃႇ ၸဝ်ႈပဵၼ်ၸဝ်ႈၼႆၵေႃႈ ႁိူင်းပိူင်းသႂ်ၼႃႇမႃႇတၢၼ်ႇ ဢၼ်ၼႆႉဢဝ်ၵႅၼ်ႇၸႂ်ပေႉတႂ်ႈမွင်း တူၺ်းလူၶဝ်ၸဝ်ႈၶပ်ႉဢၢၼ်ႇ ပိူင်လိၵ်ႈလၢႆးႁႂ်ႈၸဵဝ်းမေႃႈၼႆၼႃႇ။ သင်ဝႃႈၼႆ ၵႂၢမ်းငၢႆႈငၢႆႈၼင်ႇၵဝ်ႇ ၺႃႇတိပီႈၼွင်ႉ တင်းသဵင်ႈတင်းၵေႃႈ ၶၢဝ်းမိူဝ်ႈၶိင်ႇလိူၼ် 6 သင်ဝႃႈ ပေႃးထိုင်ၶၢဝ်းၶိင်ႇလိူၼ် 7 မႃးၵေႃႈ ငၢႆႈငၢႆႈၼင်ႇၵဝ်ႇ။ ၸၼ်ႉပီႈၼွင်ႉ ၸဝ်ႈႁႆႈၸဝ်ႈၼႃးၵေႃႈ မွင်းမၢင်ႇၽူၼ် ႁႂ်ႈၸဵဝ်းတူၵ်း ၶွင်ပိူဝ်ႈဢၼႃႇၵၢၼ်ၼႃႈငၢၼ်း ၸဝ်ႈမီးဢုတႃႇသေ ၽႂ်ၵေႃႈမွင်းၽႃႉ ၸိုင်ႁႂ်ႈၸဵဝ်းလီၼႆၼေႃႈ။ သင်ဝႃႈ ၼႂ်းတီႈၶၢဝ်းၶိင်ႇၵိင်ႇၶႃႈ ၼႃႈၸႂ်ပွၵ်ႈပၢႆးၼၼ်ႉၵေႃႈ ယဝ်ႉတေလႆႈၸပ်းၶီႈၼႃႈ ၶွင်ပီႈၼွင်ႉဢမျႃး ၽွမ်ႉၵၼ်ထပ်းႁဵတ်း ပွႆႇၵၢၼ်ငၢၼ်း သင်ဝႃႈၼႆၵေႃႈ ငၢႆႈငၢႆႈၼင်ႇၵဝ်ႇတီႈၶႃႈ၊ ၼႆၵေႃႈ ငၢႆႈငၢႆႈၼင်ႇၵဝ်ႇတီႈၶႃႈ။ ဢူဝ်း ၵျၢမ်ႇတီႈၶႆႈပဵၼ်ၶၼ် ပဵၼ်ၶၼ် သမ်ႉပႂ်ႉထွမ်ႇၵွၼ်ႇ ပီႈတူၵ်းႁူင်တူၵ်းႁၢႆႉၼႆၼေႃႈ။ သင်ဝႃႈ ပေႃးထိုင်လိူၼ် 8 မႃး ဝႃႈၼႆၵေႃႈ ငၢႆႈငၢႆႈၼင်ႇၵဝ်ႇ။ ၵူၼ်းႁဵတ်းၼႃးတႄႉ လူဝ်ႇလႆႈယိပ်းငွၼ်း ယိပ်းထႆ ၶႂ်ႈဢဝ်ဝႃႈ ဢၼ်ၼႆႉသေၵေႃႈ တူၺ်းလူး တူၺ်းလူး ၶွင်တူင်ႈႁႆႈတူင်ႈၼႃးပိူၼ်ႈ ပေႃးမၢပ်ႇမိူဝ်းမိူင်း သင်ဝႃႈၼႆၵေႃႈ ပုတ်ႉထၽႃႇသႃႇ သႃႇသၼႃႇႁဝ်း ၵူႈၸဝ်ႈ လုၵ်ႈတႆးၼႆႉ ယင်းပွင်ထိူင်း ဢွၼ်ၽွမ်ႉၵၼ် ထပ်းတၢၼ်း သၢင်ႈၵၢၼ်ႁၢင်ႈပေႃးလိူင်ႇယဝ်ႉၼႃႇ။ သင်ဝႃႈ ပေႃးထိုင်လိူၼ် 8 မႃးၵေႃႈ ပိူဝ်ႈဝႃႈ ၶဝ်ဝႃႈ ၼင်ႇႁိုဝ်သင်ႇၶႃႇၶဝ်ၸဝ်ႈ ပေႃးလႆႈၵျၢင်ႉၵမ်သေ သိၼ်သီႇလ မျၢတ်ႈမၼ်းဝႃႈ ယႃႇႁူင်ႈတူၵ်းလူမ်ႈၼေႃႈၸဝ်ႈ။ ဢၼ်ၼႆႉသေၵေႃႈ ဢွၼ်ၽွမ်ႉၵၼ် ထပ်းၵၼ် ၵူႈၶုၼ်ၵူႈၼၢင်း ယႃႇလူင်လိုမ်း။ သင်ဝႃႈ ထုင်းၸၢမ်ႇ ပုတ်ႉထၽႃႇသႃႇႁဝ်း ၸိူဝ်းယဵၼ်ငႄႈၼေႃႈ ၵူႈၵေႃႉၵူႈၵူၼ်း ၼႂ်းတွင်ႉထွမ်ႇၵၼ်သဵင်ႈ လုင်းၽွင်း တေႃႈလဵဝ်ၼႆႉ ႁဝ်းၵျၢမ်ႇတေၶႂ်ႈၽွႆႈပၼ်ၼႆၼႃႇ။ သင်ဝႃႈ ပေႃးထိုင်လိူၼ် 9 ၶဝ်ႈဝႃႈ ၼႆၵေႃႈ ၽွမ်ႉၵၼ် ၸႃႇၵပႃႇရမီႇ လီထူၼ်ႈသုတ်းသၼ်ႇ ၶႂ်ႈဢဝ်ဝႃႈ ၸဵမ်ၵူႈႁိူၼ်းၵူႈယေး မဝ်ႇယၢၼ်တႃႇ ၼႆၵေႃႈ တူၺ်းလူ ၵူႈသိၼ်ၼၢႆးသိၼ်ၶဝ်ၸဝ်ႈဝႃႈ ၼႆၵေႃႈ ငၢႆႈငၢႆႈၼင်ႇၵဝ်ႇ ၸင်ႇႁူႉၸၵ်းလွင်ႈ ၼိၵ်ႉၸ တုၵ်ႉၶ ဢၼတ်ႉတႃႇဝႃႈ သၢမ်ၶႃႈၼႆႉ ၶမ်ၸဝ်ႈပဵၼ်ၸဝ်ႈၵျၢင်ႉယူႇတႃႇသေႇ ၶွင်ၵူႈယွၼ်ႉပူၼ်ႉယၢၼ် တီႈၼႂ်းယုၵ်ႉၼႂ်းၼမ်ႉသွင်ပႃး ၶဝ်ၸဝ်ႈၼႆႉၵေႃႈ ဢွၼ်ၽွမ်ႉၵၼ် ၵူႈႁိူၼ်းၵူႈယေး မဝ်ႇပၼ်ႁႂ်ႈမၼ်းလုတ်ႈလွႆးယၢၼ်ၼွင်ၼႃႇ။ သင်ဝႃႈ ထုင်းၸမ်ႇ ပုတ်ႉထၽႃႇသႃႇ ၼႆႉမၼ်း ၼႂ်းၵႅၼ်ႇမီးဝႆႉလၢႆဢၼ်ၼႃႇ တီႈၶႃႈဢဝ်ထိုင် မိူဝ်ႈၶၢဝ်းၶႃႈလိူၼ် 10 ၼႆႉၵေႃႈ ၽႂ်ယႃႇၶျေႃးယွၼ်ႇဢွၼ်ႇဝႃႈၼေႃႈ ယဵပ်ႇသူၼ်ပၢၼ် မိုဝ်းမိုၼ်းၸိုၼ်ႈသုၼ်ႇ ၵွၼ်ႇတီႈၽွမ်ႉၵၼ်ယိပ်း ၶိူဝ်းပုတ်ႉထၽႃႇသႃႇ သႃႇသၼႃႇ တူၼ်ႈမျၢတ်ႈ ၽြႃးယႃႇ ပေႁႂ်ႈမၼ်းႁၢႆၼႆၼေႃႈ။ သင်ဝႃႈ ပေႃးထိုင်လိူၼ် 10 မႃးၵေႃႈ မီးၸဵမ်ပွႆးမႁႃႇတုၵ်ႉဝႃႈ ဢူဝ်း ၵူႈၵေႃႉၵူႈၵူၼ်းၶႃႈ ၵူႈၵေႃႉၵူႈၵူၼ်းၶႃႈ ဝႃႈၼေႃႈ ဢမ်ႇလႆႈယူႇလၢပ်ႈသဝ်းလၢႆၼေႃႈ ဢၼ်ၽိတ်းပၢင်းၵေႃႉၼေႃႈ ယႃႇႁၼ်သင်ႇၶႃႇတေႃႇ ၶမ်းၸဝ်ႈၽႅဝ်ႁိူၼ်း။ ၸင်ႇၵွႆႈၽွမ်ႉၵၼ် ၸႃႇၵပႃႇရမီႇဝႃႈ ၶဝ်ႈဝႃႈသွမ်းၵူႈၸိူဝ်ႉၵူႈသမ်ႇ ၼမ်ၼႅၼ်ႈၸီႇၸႅၼ်ႇဝႆႉၵူႈလွင်ႈဝႃႈ ယင်းဝၼ်းႁိုဝ်ငိူဝ်ႈသိူၼ်းပိူၼ်ႈ ဢွၼ်ၽွမ်ႉၵၼ်ထပ်းတၢၼ်း သၢင်ႈတၢင်းလူႇလပ်းဝၢႆးမွင်ၼႆၼႃႇ။ ငေႃး ၽၵ်းၵုတ်ႉၸေႃး လေႃးၵုင်ႇ ငၢႆႈပိူဝ်ႈယၢမ်ႈ ဢၢမ်ႇပိူဝ်ႈဢမ်ႇပွင်ႇ ငၢႆႈဝႃႈငၢႆႈ ဢၢႆၵိၼ်ၵူၺ်ႈ ယင်းလႆႈပွၵ်ႇပိူၵ်ႇ ငၢႆႈပိူဝ်ႈႁူႉ လူႉပိူဝ်ႈဢမ်ႇမေႃ ငူမ်းပႃးမိူဝ်ႈၼမ်ႉၶုၼ်ႇ တၢၵ်ႇၽႃႇမိူဝ်ႈလႅတ်ႇဢုၼ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈထိုင်ၽႅဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း လႆႈၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈလူလႆႈတူၺ်း လႆႈႁူပ်ႉလႆႈထူပ်း လႆႈထုၵ်ႇလႆႈၺႃး လႆႈၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၵူႈမိူဝ်ႈၵူႈဝၼ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ထွမ်ႇတဵဝ်းငဝ်း တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ငိုၼ်းၶမ်း ဢေႃႈ ငိုၼ်းၶမ်း ဢေႃႈ ငိုၼ်းၶမ်း ဢေႃႈ။ ပီႈၼွင်ႉ ဢေႃႈ ပေႃးမီးငိုၼ်းၶမ်း တွင်ႈမီးပီႈၼွင်ႉ ဢေႃႈ ငိုၼ်းၶမ်းၼႆႉၼေႃႈ လီၵေႃႈဝႃႈမၼ်း ၸႃႉၵေႃႈပဵၼ်မၼ်း ၵွပ်ႈငိုၼ်းၶမ်းၼႆႉ ယႃႇယၢပ်ႇၸႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈဢေႃႈ။ မႃးထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ဢၼ်ၼႆႉၵေႃႈ ပဵၼ်မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ ၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တီႈလႆႈသိုပ်ႇသျႄး တီႈလႆႈသိုပ်ႇထွမ်ႇငိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇ .com တၢင်းလႅင်းယူႇထုပ်ႉပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၶႅၼ်းတေႃႈလႆႈပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈငိၼ်း လႆႈဢုပ်ႇ လႆႈဢူဝ်း လႆႈၸူဝ်းဢဝ်ၵၼ် သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်မႃးဢုပ်ႇ ၵႂၢမ်းတႆးလၢတ်ႈ ၵႂၢမ်းတႆးထွမ်ႇ ၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၼင်ႇႁိုဝ် ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆး ၶႅၼ်းတေႃႈ ယႃႇပေလႆႈလီဝူၺ်ႇ လီၸင်းလီၸၢၼ်ႇ ယႃႇပေၵွင်ႉလင်ပႅတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇ ဢႃႇယုင်ႇ ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃး ဢႃႇၸရိယႃႇ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ သေလႄႈ ၽိတ်ႈပၢင်းဢဝ် တေႇၸႃႇ ဢႃႇယုင်ႇ ၵုင်ႇမုၼ် ၵႃႇထႃႇ ပႃႇရမီႇ သြႃႇသမႃး ၸဝ်ႈႁဝ်းၶႃႈဢေႃႈ။ တီႈယူႇၼႂ်းလႅမ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃး ဢႃႇၸရိယႃႇ ၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ တဵၼ်းႁွမ် ၸဝ်ႈၶုၼ်သိၵျႃး လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး မဝ်ႇၵႃႇ ၵဵဝ်ႇၸႃႇ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းထိုင် ပႃႇရမီႇၶွင် သြႃႇသမႃး ၶူးဝႃး ၸဝ်ႈႁဝ်းၶႃႈ ဢၼ်မီး တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိတ်ႉထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇတင်း 10 ယိူင်ႈ 10 ပိူင်သေလႄႈ ယွၼ်းၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းထိုင် ၸဵမ်မၼ်း ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပီႇၼေႇ ၸဝ်ႈၶုၼ်ၵႃးလူၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတီႇ ၶုၼ်ၽီၶုၼ်သၢင် ၶုၼ်ပီၶုၼ်လိူၼ်ၶုၼ်ဝၼ်း ၵႃႈပဵၼ် သမ်ႇမတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်ႉတြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃႇ ၵဵဝ်ႇၸႃႇ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းထိုင် သြႃႇသမႃး ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ၸဵမ်မၼ်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယႃႇသေႇ 80000 သြႃႇ ၵွင်ၶဝ်ႈၸဝ်ႈ 84000 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႇၵီႇၼမေႃႇ သူၸဝ်ႈ ၵူႈတူၼ်ၵူႈပႃး သြႃႇယႃႇသေႇသမႃး သြႃႇၸေႃႇၵီႇၸီႇဝၵ သြႃႇတူၼ်ယႃႈယႃ သြႃႇသွၼ်ပေႇသွၼ်ၵျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇယီႇ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵႃႈ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢထရသ သြႃႇပႃႇမွၵ်ႉၶ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်ႈ ၵျၢမ်းယူတ်း ၵျၢမ်းယႃ ၵျၢမ်းယႃ ၵႃႇထႃႇမၼ်ႇတၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢၢင်းဝိၵ်ႉၸ ၵႃႇထႃႇဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်ဢၼ် 60 ပူႇမေႃထဝ်ႈ 90 ပူႇမေႃၶူးၼၢတ်ႈ ပေႇႁူၵ်းထၢပ်ႈ ၶုၼ်သိၵျႃးမင်း 33 ၸဝ်ႈ ၸဝ်ႈပႂ်ႉထိူၼ်ႇ ပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူဝ်ယႂ်ႇလွႆလူင်သဝ်မိူင်း ၽီပႂ်ႉသတ်ႉတရၽၢၼ်ႇ တွင်ႇၸႅၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉလူင် 500 ၽီပႂ်ႉၼမ်ႉဢွၼ်ႇ 500 မႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်ႇတေႃႇထၢတ်ႈၸၢတ်ႈ 84000 ၼၢင်းၽီပႂ်ႉၸွင်ၽိူၵ်ႇထီႇၶၢဝ်ႁႃႈၽုင် ၶုၼ်လူၼ်ႉၶုၼ်ဝၼ်း ၵႃႈပဵၼ်သမႃႇတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်းတြႃး ၵူႈၸဝ်ႈၵူႈပႃး တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉမီးတင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် ၵဵဝ်ႇၸႃးလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႂၢႆႇတႆႈ ဝၼ်းမိူဝ်ႈၼႆႉ လႆႈၽႆးၸပ်းတဵၼ်းတႆႈ ၵူဝ်းၵႂၢႆႇတႆႈ တီႈလႆႈယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇ ၶွင်ၽႂ်မၼ်း ၶႅၼ်းတေႃႈ ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး ၶႃႈပေႃႈၸေးလေးပၢၼ်ၵဝ်ႇ တၼ်းလႆႈၽိတ်းလႆႈပၢင်းၵေႃႈယဝ်ႉၶႃႈ။ ဢမ်ႇတၼ်းလႆႈၽိတ်းလႆႈပၢင်းၵေႃႈယဝ်ႉၶႃႈဢေႃႈ။ ၶႅၼ်းတေႃႈ ၸဝ်ႈႁဝ်းၶႃႈ လႆႈမီးတၢင်းမဵတ်ႉတႃႇ မင်ႇၵလႃႇ မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉဢမျႃး ၽူႈထွမ်ႇယိၼ်း တီႈလႆႈပုၵ်ႈၸေႃႇၵူဝ်းၵႂၢႆႇတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းဝၼ်းမိူဝ်ႈၼႆႉ ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ႁႂ်ႈပိူၼ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈႁႂ်ႈမီးလၢၼ် မီးလၢၼ်ႁႂ်ႈမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၵႂႃႇဝၼ်းတႃႇမိူဝ်းၼႃႈသေလႄႈ တၢင်းယူႇလီမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈပႂ်ႉထႃႈႁူပ်ႉထူပ်းထိုၵ်ႇၺႃး သၼ်ႇတြႃးမၵ်ႉတြႃးၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ်သေလႄႈ ၵၢပ်ႈပၢၼ်ၵူၼ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ တဵင်ႈငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး ဢလူဝ်းလူဝ်း လႆႈထွမ်ႇၵႂၢမ်း ၽူႈၶႅၼ်ႇၽူႈလူင်ႉလႅၼ်ႇ ၸၢႆးၽၢၼ်လင်ႁဝ်း ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းႁၢၵ်ႈဝၢၵ်ႈဝႆႉပၼ် လွင်ႈလိူၼ်တင်း 12 ႁူၺ်ႇ ၽိင်ႈထုင်းတၢင်းႁၢင်ႈလီၶိူဝ်းတႆးလႄႈ တဵင်ႈငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်း ၵႂၢမ်းပုၵ်ႈတီႈၼိုင်ႈၵေႃႈ ငိုၼ်းၶမ်း ပီႈၼွင်ႉႁဝ်းၶႃႈၼေႃႈ။ ပေႃႈထဝ်ႈသၢႆမၢဝ်း ပီႈၼွင်ႉႁဝ်းၶႃႈ ငိုၼ်းၶမ်း မၼ်းပဵၼ်ၶွင်ၼွၵ်ႈတူဝ်ႁဝ်း ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ မၼ်းပဵၼ်ပိတ်ႉၸေးတၢင်းၼွၵ်ႈ ၵႃႇယတူဝ်ၶိင်းႁဝ်းသေတႃႉၼႆၵေႃႈ ယိင်းလႄႈၸၢႆး ၸၢႆးလႄႈယိင်း ပေႃးဢမ်ႇမီးငိုၼ်း ဢမ်ႇမီးၶမ်း ၵေႃႈဢမ်ႇမီးပီႈ ဢမ်ႇမီးၼွင်ႉ ပီႈၼွင်ႉႁဝ်းၶႃႈၼေႃႈ။ မီးငိုၼ်းၵေႃႈပဵၼ်ပီႈ မီးၶမ်းၵေႃႈပဵၼ်ၼွင်ႉလူး ပီႈၼွင်ႉႁဝ်းၶႃႈ။ ပေႃးဢမ်ႇမီးတၢင်းငိုၼ်းလႄႈၶမ်း ယုၵ်ႉတိၼ်တမ်းၵႂႃႇတၢင်းလႂ်ပဵၼ်ၼီႈ ဢူဝ်း ပီႈပီႈၼွင်ႉၼွင်ႉ ၽႂ်ၵေႃႈဢမ်ႇၶႂ်ႈယၵ်ႉတူၺ်းၼႃႈႁဝ်း မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းပၢၼ်ၵူၼ်း ဢမ်ႇဝႃႈယူႇၼႂ်းလူၵ်ႈလေႃးၵုတ်ႉတရႃႇ ဢမ်ႇဝႃႈယူႇၼႂ်းလူၵ်ႈၶွင်လေႃးၵီႇယ တေလီတေၵျႃႉ ဝိၼ်ႇဝၢႆႇ တေတီႈမၼေႃးၵၢမ်ႇ ႁႂ်ႈမေႃလူလွမ်လုမ်းလႃး ဢုၵ်ႉၸႃႇပိၵ်ႉၸေးတၢင်းၼႂ်းႁဝ်းၼၼ်ႉၵေႃႈ ၶတ်းၸႂ်ႁႂ်ႈမၼေႃးၵၢမ်ႇ ၸႂ်ႁဝ်း တၢင်းဝူၼ်ႉႁဝ်း ႁႂ်ႈမၼ်းမူတ်း ႁႂ်ႈမၼ်းသႂ် ၶမ်ႈၼႂ် ပေႃးမၼေႃးၵၢမ်ႇႁဝ်းမူတ်းသႂ် တၢင်းဝူၼ်ႉႁဝ်းမူတ်းသႂ် ၸႂ်ႁဝ်းၸႅတ်ႈၸၢင်ႇ တေလႆႈဢဝ်တၢင်းလႅင်းပၢင်ႇထွင်ႇ ပိူင်ပၼ်ၵႃႇယတူဝ်ႁဝ်း တေဢမ်ႇလႆႈမီးယေႃးၵႃႇၶၢၼ်ၸႂ်။ တၢင်းလၢတ်ႈႁဝ်းၵေႃႈတေလီ တၢင်းႁဵတ်းႁဝ်းၵေႃႈတေလီ တၢင်းၶီႇတေယၢၼ် တၢင်းၽၢၼ်ၵေႃႈတေၸဵဝ်းၽၢတ်ႇ ပၼ်ဢိၼ်ပၼ်ႁႅင်းၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ဢမ်ႇပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၼေႃႈ။ ၸိူဝ်းၸႃႉၽႆးၸပ်းတဵၼ်းတႆႈမိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈဢေႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 6 ပဵၼ်လိူၼ် 4 မႂ်ႇ ၶိုၼ်ႈ 6 ၶမ်ႈ ၼႂ်းဝၼ်းမိူဝ်ႈၼႆႉ 6 ၶမ်ႈ ၶီႇႁိူဝ်းၶမ်ႈၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ပေႃးပဵၼ်လိူၼ် 4 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ဢၢင်ႇၵႃႇ ဝၼ်းၵၢၼ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢၢင်ႇၵႃႇ ပေႃးပဵၼ်လိူၼ် 4 ဢမ်ႇဝႃႈ 4 မႂ်ႇ 4 လွင်ႈ ၶဝ်ပဵၼ်ၵူၼ်းဝၼ်းဢၢင်ႇၵႃႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တေသိုဝ်ႉဢုၵ်ႉၸႃႇပိၵ်ႉၸေး ပုၵ်းႁိူၼ်းယေး ၶိုၼ်ႈႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၼႂ်းလိူၼ် 4 ၸွင်ႇလႆႈ။ လႆႈၶႃႈ။ ႁဵတ်းၺႃးၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ပီႈၼွင်ႉႁဝ်းၶႃႈ ၵူၺ်းၼႃႇဝႃႈ ယႃႇပေၵႂႃႇတႄႇၺႃး ၼႂ်းလုၵ်ႈဝၼ်းဢင်းၵႃးၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး။ မိူဝ်ႈၼႆႉ တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၼွၼ်း ဢမ်ႇလီတႄႇၸႃႉဝၢႆႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ယုၵ်ႉၶီႈတူၵ်းသႂ်ႇၼင်ႈပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ။ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ မၼ်းမူၺ်ႉလွင်ႈၶဝ်ႈ။ ဢမ်ႇလီတႄႇၸႃႉဝၢၼ်ႇၵႃႈလႄႈ ၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင် ဢဝ်ၶဝ်ႈၼႂ်းယေးၼႂ်းလွင် ၵႂႃႇတမ်ငိူင်ႉဝႄႈ မိူဝ်ႈၼႆႉၶႃႈ လွင်ႈၶဝ်ႈၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်ဝူဝ်း ဢမ်ႇလီတႄႇၸႃႉသိုဝ်ႉဝူဝ်းမႃးလဵင်ႉ လူင်းဢလၢင်းသိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ၸႃႉၸိူဝ်းၼႆႉငိူင်ႉဝႄႈ။ ပၢႆဢမ်ႇပေႃးဝၼ်း မိူဝ်ႈၼႆႉပဵၼ်ဝၼ်းၵဝ်ႈၵွင်ၼႆလႄႈ ဢမ်ႇလီၶိုင်ပွင်ႁႂ်ႈမီးပွႆးဢမင်ႇၵလႃႇတြႃး မႃႇသႃႇပၢင်သွမ်းၽင်ၽီၽဝ်ၽီ ဢမ်ႇလီႁဵတ်းလႃးလႃး ပေႃးၺႃးဝၼ်းၵဝ်ႈၵွင်ၶႃႈ။ ၵူၺ်းၼႃႇဝႃႈ ပေႃးဝၼ်းၵဝ်ႈၵွင် သိုဝ်ႈတၢင်းဝၼ်းလီဝၼ်းမျၢတ်ႈဝၼ်းထုၼ်း မိူၼ်ၼင်ႇမိူဝ်ႈၼႆႉ 6 ၶမ်ႈထႅင်ႈ ဝၼ်းၵဝ်ႈၵွင်ထႅင်ႈ 6 ပၼ်ႇၶိုၼ်းထႅင်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူႈၵႆႇတႆႇၵၼ် ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ ဢဝ်လႅမ်ၸဵပ်းၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈဢမျၢတ်ႈၼမ်ႉတွၼ်း တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် တီႈပဵၼ်မင်ႇၵလႃႇ တီႈမဵတ်ႉတႃႇ မျႃႉထွၵ်ႈမျွၵ်ႈပၼ်ႁဝ်း သူးတွင်းထိုင်ၶႃႈ။ ဝၼ်းမိူဝ်ႈၼႆႉ ဝၼ်းၵဝ်ႈၵွင်ၶႃႈ။ ပၢႆဢမ်ႇပေႃးတၢင်းႁိုင် ပိုင်ႈသႂ်ႇၽႃႉတီႈသႅင် ၶီႈတူၵ်းသႂ်ႇၼင်ႈပၢတ်ႈ 6 ပၼ်ႇၶိုၼ်းၶႃႈ။ ၶိင်ႇၼႃႇလီႇၵွင်မွင်း ယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႈပၢတ်ႈသၢမ် ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်းၽေးၶဵၼ် ၽၢတ်ႇဝၢၼ်ႈယၢၼ်မိူင်းၶႃႈ။ ပေႃးႁွင်ႉၶႂၼ် မိူဝ်ႈၼႆႉ ၶႂၼ်ၵေႃႈမႃးယူႇၶႃႈ။ ပေႃးလွင်ႈၽုၵ်ႇသွမ်ႈၶႃႈလူး မိူဝ်ႈၼႆႉ ဢဝ်လုၵ်ႈဢဝ်ႁူၺ်ႈ ၶႅမ်ႉလီၼႃႇၶႃႈၼေႃႈ။ တႄႇၸႃႉသႂ်ႇၽုၼ်ႇသႂ်ႇပုၺ် တႄႇၸႃႉၽုၵ်ႇ တႄႇၸႃႉသွမ်ႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းမႁႃႇသရေႃးၵ ၸိုဝ်ႈဝႃႈ လႆႈၽႃႈၽိုၼ်လၢႆးမႃးၼုင်ႈ ပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉ ပဵၼ်ဝၼ်းၼၼ်ႇတႃႇတိတ်ႉထိၶႃႈ။ တႄႇၸႃႉပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ လၢႆတီႈ မိူင်းတႆးလႄႈမိူင်းထႆး ၸူမ်းၸွမ်းၶႃႈ။ မိူဝ်ႈၼႆႉ ၼမ်သထေး ပီႈၼွင်ႉႁဝ်းၶႃႈၼေႃႈ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ။ တႄႇၸႃႉၽုၺ်ႇသႅင် ၵႃႉၶၢႆၶူဝ်းၵုၼ်ႇ ၵႃႉၶၢႆၼႂ်းသူဝ်ႇသျႄႇဢိၼ်ႇထႃႇၼႅတ်ႉ ၵေႃႈၶႅမ်ႉလီၼႃႇ မိူဝ်ႈၼႆႉ ၶႂၢၵ်ႈတၢင်းမၢၵ်ႈမီးၸီးပွႆးယေး ၸႃႉၸိူဝ်းၼႆႉၼေႃႈ။ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈယဝ်ႉ လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ တေႃႇငိုၼ်းၶမ်းပိတ်ႉၸေး ဢုၵ်ႉၸႃႇပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵေႃႈ ၶႅမ်ႉလီၼႃႇ။ မိူဝ်ႈၼႆႉၵေႃႈ ၵႃးၵဵင်းမႆႇ ဢွၵ်ႇၼမ်တႄႉၼမ်ဝႃႈ ၸူမ်းသိူဝ်းၸွမ်းပီႈၼွင်ႉတႆးႁဝ်းၼေႃႈ။ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈ ႁေႃႈၵႂႃႇဝၢၼ်ႈတႂ်ႈမိူင်းၼိူဝ် လွတ်ႈၽေးလွတ်ႈလၢၼ် ၽေးၵၢင်ႉယၢၼ်ၵၢင်ႉ ဢဝ်မႃးၵႃႉမႃးၶၢႆ ႁႂ်ႈၵႃႉဢွင်ႇၶၢႆမၢၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် လႆႈၸၢမ်းၸေႉၸိမ် သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းပေႃႈၶိူဝ်းမႄႈ လုၵ်ႈလၢင်းလုၵ်ႈလၢၼ် ႁႂ်ႈမီးတၢင်းယဵၼ်ငႄႈ ႁူႉၸၵ်းၵႂၢမ်းပေႃႈၵႂၢမ်းမႄႈ ႁႃၽွင်းယၢမ်းလႆႈတွပ်ႇတႅၼ်း ၵုင်ႇမုၼ် ၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မွင်ၵေႃႉၵေႃႈ လႆႈၵႂႃႇဝႄႉ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် တီႈၵျွင်းဝတ်ႉၽြႃးသိင် တႃႇတီႈတေဢဝ်ၾႆးၸပ်းတဵၼ်းတႆႈ ၼႂ်းလိူၼ် 4 မူၼ်း။ လိူၼ် 4 ပဵၼ်လိူၼ်ၵူပ်ႉ ပဵၼ်လိူၼ်ႁူၺ်ႇတီႈ 4 ပီႈၼွင်ႉတႆး တေၵႂႃႇၶိုၼ်ႈမႂ်ႇ 15 ၶမ်ႈ သိုဝ်ႈတၢင်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 24 ၼႂ်းလိူၼ်ႁူၺ်ႇတီႈ 3 ၼႆႉယဝ်ႉ။ ၸိူဝ်းၸႃႉတေပုၵ်ႈႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 24 လိူၼ် 4 မူၼ်း ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၼႂ်းလိူၼ် 4 မူၼ်း ၸိူဝ်းၸႃႉဢမ်ႇပႆႇမီးၵေႃႈ ၼႅတ်ႈႁၢင်ႈႁႅၼ်းၶႃႈ မွင်တီႈယူႇယၢၼ်ၵႆ မွင်တီႈၵႂႃႇၵႂႃႇပႆပႆ တၢင်းၵႂႃႇတၢင်းပႆ ပဵၼ်တၢင်းယၢပ်ႇၵိၼ်းၼႆၵေႃႈ လႆႈလိုဝ်ႈၵၢၼ်လိုဝ်ႈငၢၼ်း ၼႂ်းဝူင်ႈၼႆႉ ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉ တႃႇတီႈတေလႆႈတႆႈ ပၼ်တူဝ်ႁဝ်းဝႃႈ လုၵ်ႈလၢင်းႁဝ်းဝႃႈ ပၼ်ၵူၼ်း ၼႂ်းၼႃႈႁိူၼ်းတႃယေးႁဝ်းဝႃႈ ယႃႇတိၵႃႇ ပီႈၼႄႇၼွင်ႉ ၼွင်ႉလႄႈပီႈ တႆးၵေႃႉတႆးသေႇၶဝ် တူၵ်းယၢပ်ႇတူၵ်းၵိၼ်း ယိင်းလႄႈၸၢႆး ၸၢႆးလႄႈယိင်း ဢမ်ႇမီးတၢင်းႁိုင် ပိုင်ႈသႂ်ႇတၢင်းဝူၼ်ႉဢမ်ႇလီ တၢင်းၶီၵေႃႈၼမ် တၢင်းၵျၢင်ႉတၢင်းၵမ်ၵေႃႈ ဢမ်ႇပႆႇၸိုဝ်ႈပႆႇမၢၼ်ႇၵၢၼ်လႆႈ။ ယႃႇပေလိုမ်းၶႃႈ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝၼ်းလိူၼ်မူၼ်း သူးတွင်းတိူင်ႇၶႃႈ ၼၢမ်ႇၵၢမ်ႇၶဵဝ် ၸတႃႇဝႃႇသၼႃႇ ၽူႈလႆႈတႅမ်ႈၸိုဝ်ႈ ဝၼ်းလိူၼ်ပီၵိူတ်ႇ သႂ်ႇၼႂ်းလႅမ်ႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႆႈၺႃးလိူၼ်မူၼ်းယဝ်ႉ တေပဵၼ်ပုၼ်ႈၽွၼ်းလီ တေႃႇၼၢမ်ႇၵၢမ်ႇၶဵဝ် ၸတႃႇဝႃႇသၼႃႇ ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇလႅမ်ႈတဵၼ်းသေလႄႈ လႆႈၾႆးၸပ်းတဵၼ်းတႆႈ ႁူပ်ႉထူပ်းထိုၵ်ႇၺႃး လိူၼ် 4 မူၼ်းၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပေႃးတေၵႂႃႇၼႂ်းဝဵင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၶူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ဝိၼ်ႇဝၢႆႇၼႃႈၶဝ်ႈ ယူႇလုၵ်းတီႈ 5 ႁွင်ႈတီႈ 5 ၼၼ်ႉၶႃႈ။ မဵတ်ႉပုင်ႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ ၶေႃႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ တွင်ႈထၢမ်လႆႈတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၶႃႈဢေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းလမ်းပုၼ်းၶႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ဢႃးၵူဝ်းၵၼ်ၵႂႃႇတီႈၼႂ်းဝဵင်းလမ်းပုၼ်းၶႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လွႆဢိၼ်းထၼူၼ်း မႄႈဝၢင်း ၸွမ်တွင်း တေမႃးတီႈဝၢင်းၸဝ်ႈမႄႈၸႃႇမတေႇဝီႇၵေႃႈလႆႈ။ တီႈဝၢင်းၸဝ်ႈမႄႈၸႃႇမတေႇဝီႇ ၼႂ်းဝဵင်းလမ်းပုၼ်း ၼႂ်းဝၢင်းၸဝ်ႈမႄႈ တေမႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၵေႃႈလႆႈၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ မီးၶၢဝ်ႇငၢဝ်းလီ ပီႈၼွင်ႉတၢင်းၸွမ်တွင်းၼႄႇ မႄႈဝၢင်းၼႄႇ သၼ်ပႃႇတွင်းၼႄႇ ၸႃႉၸိူဝ်းၼႆႉၼေႃႈ ၶႅၼ်းတေႃႈၵႂႃႇပုၵ်ႉၸေႃႇလႆႈ တီႈမႄႈဝၢင်းၶႃႈ ပီႈၼွင်ႉႁဝ်းၶႃႈ တီႈမႄႈဝၢင်း တီႈႁိူၼ်းၶွင်ပေႃႈၼွႆႉပၼ် ႁိမ်းဝၢင်းပႃႇလႅတ်ႇ ယူႇတၢင်းတႂ်ႈၵျွင်းပႃႇလႅတ်ႇၼၼ်ႉၶႃႈ။ ပေႃႈၼွႆႉပၼ် ႁိမ်းဝၢင်းပႃႇလႅတ်ႇၼႆႉၶႃႈၼေႃႈ ယူႇတၢင်းတႂ်ႈၵျွင်းပႃႇလႅတ်ႇၼၼ်ႉၶႃႈ။ ပေႃႈၼွႆႉပၼ်ၼႆႉ ပဵၼ်ၵႂၢမ်းယူၼ်း ပေႃႈၼွႆႉၼႆႉၵေႃႈ ပွင်ႇဝႃႈ ပိူၼ်ႈယၢမ်ႈပဵၼ်ၸဝ်ႈသၢင်ႇမႃး ပိူၼ်ႈပဵၼ်သၢင်ႇထၢၵ်ႈ ၵႂၢမ်းတႆးႁဝ်းႁွင်ႉဝႃႈ သၢင်ႇထၢၵ်ႈပၼ် ၵႂႃႇပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ပေႃႈၼွႆႉပၼ် ႁိမ်းဝၢင်းပႃႇလႅတ်ႇ တၢင်းတႂ်ႈၵျွင်းပႃႇလႅတ်ႇ တီႈမႄႈဝၢင်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းၸွမ်တွင်း တေၵႂႃႇတၢင်းလွႆတဝ်ႈ တၢင်းႁွတ်ႇၵေႃႈလႆႈ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈၸႅမ်ႇၵေႃႈ ၵႂႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇၼၼ်ႉၶႃႈ။ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈလိမ်းမႄႈတႅင်ၵေႃႈ ၵႂႃႇပုၵ်ႉၸေႃႇလႆႈတီႈမႄႈတႅင်ၶႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ႁဝ်းၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢိတ်းလဵဝ် ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ တီႈႁိူၼ်းပေႃႈလဵင်ႉတွင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပၵၢၼ် မိူင်းၽၢင် မိူဝ်ႈၽုၵ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸေးလေး ပီႈၼွင်ႉၵဵင်းႁၢႆးပႃး ပီႈၼွင်ႉမႄႈသၢႆ ပီႈၼွင်ႉသၢင်ၸဵင်ၶမ်း ပီႈၼွင်ႉမႄႈသၢႆ ဝတ်ႉထုငိုၼ်းလႆႈၵႃႈႁိုဝ် ပေႃးၸေးလေး တိုၵ်ႉပွၵ်ႈမိူင်းတႆးမႃးၶႃႈ။ ၵမ်းတေသပ်းလႅင်းၼႄပၼ်ၶႃႈ တီႈႁဝ်းလႆႈႁူမ်ႈႁွမ်းပွင်ဝတ်ႉထုငိုၼ်းၵၼ် ၼႂ်းပၢင်ပွႆး ပိၼ်ႇလၢႆႈသၢင်ႈၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈၼေႃႈ။ ထွမ်ႇၵႂၢမ်းၸွမ်းၵၼ်ထႅင်ႈပုင်ႇသေလႄႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ ယွၼ်းလိုဝ်ႈၵိၼ်ၼမ်ႉၼိုင်ႈၵႅပ်ႈၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းၸၢႆးသၢႆမၢဝ်းၶႃႈ မဝ်းႁႅင်းလၢႆလၢႆ ၼႂ်းပၢၼ်ၵူၼ်း ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ် ထွမ်ႇတဵဝ်းငဝ်း တေႃႇထိုင်ပၢႆၶႃႈ။ မၢႆၽူင်းၶႃႈႁဝ်း ပေႃးၸေးလေး ပၢၼ်ၵဝ်ႇၶႃႈ 062 649 9249။ မဝ်း မဝ်းႁၵ်ႉၵေႃႈမဝ်း မဝ်းလဝ်ႈၵေႃႈမဝ်း မဝ်းငိုၼ်းၵေႃႈပဵၼ်မဝ်း ဢၼ်မဝ်းတင်းလူင်ယဝ်ႉ။ တၢင်းႁၵ်ႉၼႆႉ မဝ်းယဝ်ႉၵိၼ်ၸႂ် ဢၼ်တေလိုမ်းမႂ်းတႄႉ မဝ်းလဝ်ႈမဝ်းယဝ်ႉ ၸၢႆးတႄႉမဝ်း။ ငိုၼ်း ငိုၼ်းၼႆႉတႃႇၵူၼ်း ၵူၼ်းလႆႈႁႃငိုၼ်း ၼႂ်းမိူင်းၶူင်းၵၢင်ၼႆႉ ယဝ်ႉငိုၼ်းတင်းလူင်ယဝ်ႉ။ ၵူၼ်းႁဝ်းၼႆႉ လေႃးၽသူၼ်ၸႂ် တႃလမ်တူၺ်းငိုၼ်းလႄႈ မီးယဝ်ႉ မီးယဝ်ႉ သမ်ႉၶႂ်ႈမီး။ ပေႃးဝႃႈ ၵိူတ်ႇမႃးပဵၼ်ၵူၼ်း တၢင်းႁၵ်ႉၼႆႉ ၵူၼ်းႁဝ်းဝႄႈဢမ်ႇလွတ်ႈ။ ယၢပ်ႇၵွပ်ႈႁၵ်ႉ ၶီၵွပ်ႈႁၵ်ႉ တၢႆၵွပ်ႈႁၵ်ႉ။ ပေႃးဝႃႈ ၵိူတ်ႇမႃးပဵၼ်ၵူၼ်း ငိုၼ်းတွင်းၼႆႉ ၵူၼ်းႁဝ်းဝႄႈဢမ်ႇလွတ်ႈ။ ယၢပ်ႇၵွပ်ႈငိုၼ်း ၶီၵွပ်ႈငိုၼ်း တၢႆၵွပ်ႈငိုၼ်း။ ၵူၼ်း မဝ်းႁၵ်ႉၵေႃႈၵူၼ်း လဝ်ႈၵေႃႈၵူၼ်း မဝ်းငိုၼ်းၵေႃႈပဵၼ်ၵူၼ်း ပဵၼ်ၵူၼ်းမဝ်းလူင်ယဝ်ႉ။ ၵူၼ်းႁဝ်းၼႆႉ ဢၼ်ႁွတ်ႈၼိၵ်ႈပၢၼ်ႇ သဵင်လၢတ်ႈၽြႃးၽြႃးယဝ်ႉ မိုဝ်းတႄႉ မိုဝ်းတႄႉယဝ်ႉၼႃႇဢိူဝ်ႈ။ မဝ်း မဝ်းႁၵ်ႉၵေႃႈမဝ်း မဝ်းလဝ်ႈၵေႃႈမဝ်း မဝ်းငိုၼ်းၵေႃႈပဵၼ်မဝ်း ဢၼ်မဝ်းတင်းလူင်ယဝ်ႉ တၢင်းႁၵ်ႉၼႆႉ မဝ်းယဝ်ႉၵိၼ်တႂ်ႈ ဢၼ်တေလိုမ်းမဝ်းၼႆႉတႄႉ မဝ်းလဝ်ႈ မဝ်းလဝ်ႈ ၵဝ်တေမဝ်းယဝ်ႉ။ ငိုၼ်း ငိုၼ်းၼႆႉတႃႇၵူၼ်း ၵူၼ်းလႆႈႁႃငိုၼ်း ၼႂ်းမိူင်းၶူင်းၵၢင်ၼႆႉ ယဝ်ႉငိုၼ်းတင်းလူင်ယဝ်ႉ။ ၵူၼ်းႁဝ်းၼႆႉ လေႃးၽသူၼ်ၸႂ် တႃလမ်တူၺ်းငိုၼ်းလႄႈ မီးယဝ်ႉ မီးယဝ်ႉ သမ်ႉၶႂ်ႈမီး။ ပေႃးဝႃႈ ၵိူတ်ႇမႃးပဵၼ်ၵူၼ်း တၢင်းႁၵ်ႉၼႆႉ ၵူၼ်းႁဝ်းဝေႇဢမ်ႇလွတ်ႈ ယၢပ်ႇၵွပ်ႈႁၵ်ႉ ၶီၵွပ်ႈႁၵ်ႉ တၢႆၵွပ်ႈႁၵ်ႉ။ ပေႃးဝႃႈ ၵိူတ်ႇမႃးပဵၼ်ၵူၼ်း ငိုၼ်းတွင်းၼႆႉ ၵူၼ်းႁဝ်းဝေႇဢမ်ႇလွတ်ႈ ယၢပ်ႇၵွပ်ႈငိုၼ်း ၶီၵွပ်ႈငိုၼ်း တၢႆၵွပ်ႈငိုၼ်း။ ၵူၼ်း မဝ်းႁၵ်ႉၵေႃႈၵူၼ်း မဝ်းလဝ်ႈၵေႃႈၵူၼ်း မဝ်းငိုၼ်းၵေႃႈပဵၼ်ၵူၼ်း ပဵၼ်ၵူၼ်းမဝ်းလူင်ယဝ်ႉ။ ၵူၼ်းႁဝ်းၼႆႉ ဢၼ်ႁွတ်ႈၼိၵ်ႈပၢၼ်ႇ သဵင်လၢတ်ႈၽြႃးၽြႃးယဝ်ႉ မိုဝ်းတႄႉ မိုဝ်းတႄႉယဝ်ႉၼႃႇဢိူဝ်ႈ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇတိၼ်ၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈမီးတၢင်းမဵတ်ႉတႃႇတြႃး ပဵၼ်ၶူဝ်ငိုၼ်းႁၢဝ်းၶမ်း ၸႃႇၵႃႇ ၸႅၵ်ႇမႅင်ႇၽႄႈ သျႄးပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်း ၸွမ်းၵၼ်ၶႃႈ။ ၵုသူဝ်ႇဢၵျူဝ်းမျႃးမျႃး ႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်ႈႁႂ်ႈတွၼ်း ပုၼ်ႈၽွၼ်းသႅင်ၽႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈမျႃႉထွၵ်ႈမျွၵ်ႈပၼ် ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ႁႂ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်လႄႈမေး ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈမီးလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉႁဝ်းၶႃႈ မဝ်းၼင်ႇႁိုဝ်လႃႇ မဝ်းငိုၼ်းၶမ်းၼႄႇ မဝ်းတၢင်းႁၵ်ႉၼႄႇ ယိင်းမဝ်းၸၢႆး ၸၢႆးမဝ်းယိင်းၼႄႇ ယူႇၼႂ်းၼႆႉတင်းသဵင်ႈဢႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ဢမတၶိူဝ်းတႆး ၸၢႆးသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင် ထိုင်ယဝ်ႉၶႃႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၼေႃႈ ၸမ်တေသဵင်ႈယဝ်ႉၶႃႈ။ ပီႈၼွင်ႉၸႆးပရႃႇၵၢၼ်မိူင်းၽၢင် ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တႃႇဝႆႉလူတူၺ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႈလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈၵေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၼေႃႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင်ၶႃႈ။ တေဢဝ်ၵူဝ်းၵႂၢႆႇ ၼႂ်းလူတ်ႉလႃးၵႃးၶီႇ ဝၼ်းဢွၵ်ႇလူတ်ႉမႂ်ႇ ၼႂ်းလူတ်ႉလႃးၵႃးၶီႇႁဝ်း မီးၵူဝ်းၵႂၢႆႇ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တေပၢင်းၶိုၼ်ႈၵူဝ်းၵႂၢႆႇ ဝၼ်းၶိုၼ်ႈႁိူၼ်းမႂ်ႇ ပုၵ်းႁိူၼ်းမႂ်ႇ တေၼႃႈႁိူၼ်းမႂ်ႇၵေႃႈ ၶႅမ်ႉလီၼႃႇၶႃႈ ၼႂ်းလိူၼ် 4 မူၼ်းၼႆႉၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈ ၶၢႆးၼွၵ်ႈၶၢႆးၼႂ်းၵေႃႈ ပုၵ်ႈၸေႃႇလႆႈတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈမႄႈထဝ်ႈၼႃး ႁိူၼ်းမႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး ပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉလႆႈတီႈမိူင်းငၢႆး တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထုင်ႉၾႃႉ ပေႃးလုၵ်ႉၵဵင်းလၢဝ်ပူၼ်ႉ ၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇသိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၵေႃႈ ၵႂႃႇၼွၵ်ႈဝဵင်းၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ပေႃးလုၵ်ႉမႄႈတႅင် ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ် ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇ ပုၵ်ႈၸေႃႇလႆႈတီႈၼၼ်ႈ ၶွင်တႄႉတႄႉၼေႃႈ။ ယဝ်ႉၵေႃႈ တၢင်းဝဵင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပဵင်းလူင်လၵ်းတႅင်ႇ ပုၵ်ႈၸေႃႇတီႈပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ၼႂ်းဝဵင်းဝဵင်းႁႅင် ပုၵ်ႈၸေႃႇလႆႈတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းႁႅင် ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇတီႈလႂ် ဢမ်ႇလႆႈၼင်ႇသၼ်ႇတႃႉၵၢင်ၸႂ် တီႈႁဝ်းၶႃႈမီးတင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ်ၵေႃႈ ဢမ်ႇလႆႈၼင်ႇသၼ်ႇတႃႉၵၢင်ၸႂ်ၵေႃႈ ဢၵူဝ်ပွင်ႇလႅင်း တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇလႆႈ တီႈဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ဢမ်ႇၼၼ် ၽိတ်ႈမွၵ်ႇလၢတ်ႈ တီႈႁဝ်းၶႃႈၵႂႃႇပုၵ်ႈၸေႃႇဝႃႈ ၶႂ်ႈၵူဝ်းၵႆႇဢၼ်ၼၼ်ႉဢေႃႈ ၶႂ်ႈၼပ်ႉယမ်ပုၵ်ႈၸေႃႇဢၼ်ၼႆႉဢေႃႈ ၽိတ်ႈမွၵ်ႇလၢတ်ႈၼေႃႈ။ ပီႈၼွင်ႉႁဝ်းၶႃႈ တေၸဵဝ်းၼႅတ်ႈၶိုင်ပွင်ပၼ် ႁႂ်ႈပီႈၼွင်ႉတႆး ၸဵဝ်းလႆႈႁူပ်ႉထူပ်းထိုၵ်ႇ ပုၵ်ႈၸေႃႇၶွင်တႄႉတႄႉမႃးၵူဝ်းၵႆႇ ပုၵ်ႈၸေႃႇၶွင်တႄႉတႄႉမႃးတႆး ဢၶဵဝ်ၼမ်ႉတွၼ်း တၵ်းတေလႆႈမျႃႉထွၵ်ႈမျွၵ်ႈပၼ် ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ မွင်ၵေႃႉတေလႆႈသူးတွင်းတိူင်ႇႁႃတၢင်းယူႇလီ မွင်ၵေႃႉတေလႆႈသူးတွင်းတိူင်ႇႁႃတၢင်းမၢၵ်ႈမီး မွင်ၵေႃႉတေလႆႈသူးတွင်းတိူင်ႇလွင်ႈၼႃႈၵၢၼ် လွင်ႈႁႃပေႃႈလဵင်ႉမႄႈလဵင်ႉ ၼႃႈၵၢၼ်တီႈလီလီ မွင်ၵေႃႉတေလႆႈယွၼ်းသူးတွင်းတိူင်ႇလွင်ႈတၢင်းႁၵ်ႉတၢင်းပႅင်း မွင်ၵေႃႉတေလႆႈသူးတွင်းတိူင်ႇ ၵဵဝ်ႇလူၺ်ႈလွင်ႈလုၵ်ႈလၢင်းလုၵ်ႈလၢၼ် ႁႂ်ႈၶဝ်ဝႃႈငၢႆႈထွမ်ႇၵႂၢမ်း ဢမ်ႇတိုဝ်ႉတၼ်ဝႃႈယၢၵ်ႈဝႃႈယၢပ်ႇ မွင်ၵေႃႉၵေႃႈ ပိူၼ်ႈတေသူးတွင်းတိူင်ႇလွင်ႈတႃႇတီႈတေႁပ်ႉဢဝ်ပုၼ်ႈၽွၼ်း ႁၢပ်ႇႁၢမ်ဢဝ်ၼႃႈတီႈပုၼ်ႈၽွၼ်း တႃႇတီႈတေႁႃလဵင်ႉလုၵ်ႈလၢင်း တႃႇတီႈတေႁႃလဵင်ႉပေႃႈလဵင်ႉမႄႈ ၼင်ႇႁိုဝ်ႁဝ်းတေၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပၢႆပေႃးလိူၼ် 4 မူၼ်းၼႃႇ ယႃႇပေလႆႈၵၢတ်ႇလႆႈၵျႃႉၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 24 ႁႂ်ႈလႆႈတႆႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် မိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီၶဵဝ် လႄႈ ပိူၵ်ႇမၢၵ်ႇၸွၵ်းၼေႃႈ။ ႁႂ်ႈၼုင်ႈၶူဝ်းလဵင်းသီမူၼ်ႈထဝ်ႈမူၼ်ႈၼုမ်ႇ သွမ်ႈထဝ်ႈသွမ်ႈၼုမ်ႇဝႃႈ သီလႅင်သီၶွင်ဝႃႈ ၸႃႉၸိူဝ်းၼႆႉ သီလိူင် လိူင်ၼုမ်ႇလိူင်ထဝ်ႈ လႆႈသဵင်ႈၶႃႈၼေႃႈ။ ႁဵတ်းၵႅင်ႈၸလမ်ယူႇၼႂ်းၸႂ်သေလႄႈ သႂ်ႇထူင်တိၼ်သွၵ်းတိၼ်ၶႅပ်းတိၼ် ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ တႃႇတီႈတေၵႂႃႇသိုဝ်ႉ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးႁဝ်းပဵၼ်ၵူၼ်းဝၼ်းသွၵ်ႉၵျႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼၼ်ႉ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထိုင်ၺႃး ၼႂ်းဝၼ်းၸၼေႇဝၼ်းသဝ်ၶႃႈ။ ပေႃးႁဝ်းပဵၼ်ၵူၼ်းဝၼ်းသွၵ်ႉၵျႃႇၼေႃႈ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇ တႄႇၼင်ႇပိူၵ်ႇဢၢင်ႇၶၢဝ်လႆႈတီႈ သၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပီႇၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈသၢႆ တေလႆႈတွင်ႈထၢမ်ၵၼ်ၶႃႈ။ ဝတ်ႉထုငိုၼ်းလႆႈၵႃႈႁိုဝ် ပေႃႈၸေးလေး ဝတ်ႉထုငိုၼ်း မိူဝ်ႈႁဝ်းလႆႈပွင်လေႃးၵၼ်ၼၼ်ႉၼေႃႈ မိူဝ်ႈဝၼ်းပၢင်ပွႆးပိၼ်ႇလၢႆး ၶူးသၢင်ႇၵၢၼ်း ၶူးဝႃးၸဝ်ႈႁဝ်းၶႃႈ လႆႈယူႇ 43 သွင်း 7,103 ၶၼ် 2 ပျႃး 437,132 ဝၢတ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼၼ်ႉၵေႃႈ ႁဝ်းၶႃႈလူႇၵပ်းဢၢပ်ႈ ယၢတ်ႇၼမ်ႉၶႂၢမ်းတဝ်ႈ ၵႂႃႇၸွမ်းၵၼ်ယဝ်ႉ သီႇၶျွင်ႈသီႇၶျႃႇ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႆႇ တႄႇၼင်ႇပိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ။ ယူႇတၢင်းလၢၼ်ႉ 2 တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင်ဝၢၼ်ႈလဵၼ်ႇၵေႃႈ တီႈႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မူၼ်ႈတူၼ်ၸႂ်ပၼ်ၼမ်ႉၵႂၢမ်း ပေႃႈထဝ်ႈတီႈယူႇတၢင်းမိူင်းၽၢင် ယဝ်ႉၵေႃႈ ပေႃႈလုင်းတီႈယူႇတၢင်းၵဵင်းႁၢႆးၶႃႈ ယွၼ်းၼမ်ႉၵႂၢမ်းၸၢႆးသၢႆမၢဝ်း ထႅင်ႈပုၵ်ႈၼိုင်ႈၶႃႈ။ ငိုၼ်းသၢမ်ပေႇ မဝ်းသၢဝ်သထေး ပိူၼ်ႈႁွင်ႉၵၼ်ၼင်ႇႁိုဝ် ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ်ၵမ်းမႃး ႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဝၼ်းတင်းဝၼ်း ယူႇၼင်ႈပႆတၢင်းၵေႃႈႁၼ်မႂ်း၊ ၶိုၼ်းတင်းၶိုၼ်း မိူဝ်ႈၼွၼ်းမိူဝ်ႈလပ်းၵေႃႈႁၼ်မႂ်း။ ၼၢင်းၼၢင်းလဝ်ႈ ၼုမ်ႇၶၢဝ်တူဝ်ငၢမ်း ယွၼ်ႉၸႂ်ၸၢႆး ၸၢႆးႁၵ်ႉမႅၼ်ႈသူယဝ်ႉ။ ပေႃးမိူင်းလႅင်း ၵူမ်ႈပဵၼ်ၸႂ်မဝ်း ၶႂ်ႈႁၼ်မႂ်း တူၺ်းတင်းဝၼ်း ယဵင်ႈတူၺ်းယဵင်ႈငၢမ်းႁၢင်ႈလီယဝ်ႉ။ ၼၢင်းၼၢင်းလဝ်ႈ ၼုမ်ႇၶၢဝ်ၵေႃႈမႃးၵႂၢင်ႈၸႂ်ၸၢႆး ၸၢႆးႁၵ်ႉမႅၼ်ႈသူယဝ်ႉ။ တူၺ်းငိုၼ်းၼႂ်းထူင် မီးယူႇ 3 ပဵင်း ၸၢႆးၶိုၼ်းမဝ်းၸွမ်း လုၵ်ႈသၢဝ်သထေး ၸဵပ် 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 ၸဵပ်တီႈၸႂ် ၼွၼ်းၶိုၼ်းၸၢႆးၵေႃႈဢမ်ႇၸၢင်ႈလႃႈ။ မႃးထမ်းမႆႈ သုတ်းၵိၼ်ၽၢႆႇလႅဝ်ၼၼ်ႉၼႃႇၼႃႇ။ မႃးထမ်းမႆႈ ၶႂ်ႈၵၢပ်ႈမႃး။ မႃးထမ်းမႆႈ သုတ်းထၢင်ႇလႅဝ်ႁိူဝ်းမႄႈယွၼ်ႉၸၢႆး ထိုင်လိၼ်ၶႂ်ႈၵၢပ်ႈမႃး။ ဝၼ်းတင်းဝၼ်း ယူႇၼင်ႈပႆတၢင်းၵေႃႈႁၼ်မႂ်း၊ ၶိုၼ်းတင်းၶိုၼ်း မိူဝ်ႈၼွၼ်းမိူဝ်ႈလပ်းၵေႃႈႁၼ်မႂ်း။ ၼၢင်းၼၢင်းလဝ်ႈ ၼုမ်ႇၶၢဝ်တူဝ်ငၢမ်း ယွၼ်ႉၸႂ်ၸၢႆး ၸၢႆးႁၵ်ႉမႅၼ်ႈသူယဝ်ႉ။ ပေႃးမိူင်းလႅင်း ၵူမ်ႈပဵၼ်ၸႂ်မဝ်း ၶႂ်ႈႁၼ်မႂ်း တူၺ်းတင်းဝၼ်း ယဵင်ႈတူၺ်းယဵင်ႈငၢမ်းႁၢင်ႈလီယဝ်ႉ။ ၼၢင်းၼၢင်းလဝ်ႈ ၼုမ်ႇၶၢဝ်ၵေႃႈမႃးၵႂၢင်ႈၸႂ်ၸၢႆး ၸၢႆးႁၵ်ႉမႅၼ်ႈသူယဝ်ႉ။ တူၺ်းငိုၼ်းၼႂ်းထူင် မီးယူႇ 3 ပဵင်း ၸၢႆးၶိုၼ်းမဝ်းၸွမ်း လုၵ်ႈသၢဝ်သထေး ၸဵပ် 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 ၸဵပ်တီႈၸႂ် ၼွၼ်းၶိုၼ်းၸၢႆးၵေႃႈဢမ်ႇၸၢင်ႈလႃႈ။ မႃးထမ်းမႆႈ သုတ်းၵိၼ်ပၢႆႇလႅဝ်ၼၼ်ႉၼၵ်းၼႃႇ။ မႃးထမ်းမႆႈ ၶႂ်ႈၵၢပ်ႈမႃး။ မႃးထမ်းမႆႈ သုတ်းထၢင်ႇလႅဝ်ႁိူဝ်းမႄႈယွၼ်ႉၸၢႆး ထိုင်ယိင်းၶႂ်ႈၵၢပ်ႈမႃး။ ငိုၼ်း 3 ပေႇ မဝ်းသၢဝ်သထေးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၵဵင်းႁၢႆးၶႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ် ၸဝ်ႈၶုၼ်သီႇၶျႃး ၶွင်သုင်းသွင်ႇ လၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်တႄႉတႄႉ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ လဵပ်ႈတၢင်းတူၵ်းဝဵင်းၵဵင်းႁၢႆး လုၵ်ႉတၢင်းၵၢတ်ႇလူင် ၽၵ်းတူၵဵင်းမႆႇ ၶွင်ၵဵင်းႁၢႆးၼေႃႈ ဢမ်ႇၸႂ်ႈၽၵ်းတူၵဵင်းမႆႇ ဝဵင်းၵဵင်းမႆႇ ဢမ်ႇၸႂ်ႈၶႃႈ။ ၽၵ်းတူၵဵင်းမႆႇ တၢင်းဝဵင်းၵဵင်းႁၢႆး လဵပ်ႈမႃးတႄႉ မႃးတၢင်းတူၵ်းဝဵင်းၵဵင်းႁၢႆးယဝ်ႉ ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်း 5 ယူႇၽၢႆႇၶႂႃမိုဝ်း ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ ၸိုဝ်ႈဝႃႈ လဵၼ်း 5 ၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃးတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇသၢမ်ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းလမ်းပၢင်းၼေႃႈ ၼႂ်းဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႉ တႃႈလူၼ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ယူႇၽၢႆႇလဵဝ်ၵၼ် တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 ၶႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵၢမ်ႇၵဵဝ်ႇၸတႃႇၵူၼ်း ဝၼ်းသွၵ်ႉၵျႃႇ ဝၼ်းသုၵ်းၼႆၵေႃႈ လွင်ႈသီ လူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆႉ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းသွၵ်ႉၵျႃႇ ထူင်ပႅၵ်ႉတိုၵ်းပႅၵ်ႉ တီႈတေႁွမ်သိမ်းငိုၼ်းၶမ်း ပီႈၸေးၵူၼ်းဝၼ်းသွၵ်ႉၵျႃႇ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၸႂ်ႉသီ မူၼ်ႈထဝ်ႈမူၼ်ႈၼုမ်ႇလႄႈသီၵမ်ၶႃႈ။ ပေႃးလွင်ႈတၢင်း ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်သွင်ၸႂ်ႉသီ ၼမ်ႉထၢၼ်ၼမ်ႉသၵျႃးၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင် တေႁွမ်ပွင်ပီႈၸေး ငိုၼ်းၶမ်းၼမ်လိူင်လႆႈ လႄႉၵၼ်သုင်သွင်ၸႂ်ႉသီလႅင်သီၶမ်းသီၶွင် သီသွမ်ႇထဝ်ႈသွမ်ႇၼုမ်ႇၶႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်သုင်သွင်ၸႂ်ႉသီၶဵဝ်သီလိူင် သီလမ်ၶႃႈ။ ၵူၼ်းဝၼ်းသွၵ်ႉၵျႃႇၼေႃႈ တေပဵၼ်ပုၼ်ႈၽွၼ်းလီၶႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၸမ်တေသဵင်ႈယဝ်ႉၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃး ၶွင်တႄႉတႄႉ ပုၵ်ႈၸေႃႇၵူဝ်းၵွႆႇလႆႈ။ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ၊ ၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ်ၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃၵေႃႈ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၵေႃႈ ၵႂႃႇပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ယူႇတၢင်းၶူဝ်မုင်း သလပီး ၸႃႉၸိူဝ်းၼႆႉၼေႃႈ။ ပီႈၼွင်ႉတၢင်းသၼ်သၢႆး တေၵႂႃႇဝၼ်းသိၼ် ဝၼ်းၽြႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 17 လိူၼ် 4 မႂ်ႇ 8 ၶမ်ႈ တေၵႂႃႇပူႇၸေႃႇမႃးဝႆႉ တႂ်ႈလိူၼ်မူၼ်း ပေႃႈၸေးလေး ၸွင်ႇၵျွင်းဝတ်ႉၽြႃးသိင် ပိူၼ်ႈပိၵ်ႉ ဢမ်ႇပိၵ်ႉၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွၼ်ႉၸၼ်ဝႃႈ မွၵ်ႇၶူၵ်ႉလူင် မွၵ်ႇၶူၵ်ႉၼွႆႉဝႃႈ ပီႈၼွင်ႉတၢင်းၶူဝ်မုင်း သလပီး ပီႈၼွင်ႉလွႆသၵဵတ်း သၼ်ၵမ်ပႅင်း ပီႈၼွင်ႉတၢင်းမႄႈၵႃႉ ပီႈၼွင်ႉႁၢင်လူင် ႁိမ်းႁွမ်းလမ်းပုၼ်း ၸႃႉၸိူဝ်းၼႆႉ မႃးတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၶႃႈ။ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ပူႇၸေႃႇတီႈၼၼ်ႈ တေၸမ်ဢိတ်းၼိုင်ႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 16 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 4 မႂ်ႇ ၶိုၼ်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်ႈၶူဝ်းလူႇ ဝၼ်းႁႅၼ်ႈဢူၼ်ႈမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ထႅင်ႈဝၼ်းၼိုင်ႈ ပဵၼ်ဝၼ်းမၼ်ႈဝၼ်းၵိုမ်း တႄႇၼႃႈႁိူၼ်းၵေႃႈ တင်းၼမ် ၶိုၼ်ႈယူႇႁိူၼ်းမႂ်ႇ ပုၵ်းႁိူၼ်းမႂ်ႇ မိူဝ်ႈၽုၵ်ႈၼႆႉ ၼမ်ထူၼ်ႈ ဢမ်ႇဝႃႈမိူင်းတႆးလႄႈမိူင်းထႆး ပီႈၼွင်ႉႁဝ်းၶႃႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇ ၵူမ်ႈၵွမ်ႈၼွမ်းဝႆႈလႆႈၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇတီႈၼႃး ဢမ်ႇလီတီႈၸႃႉ ႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈၸဝ်ႈမိူင်း ဢမ်ႇလီတီႈၸႃႉ ဢၢပ်ႇဢႃႇၼႃႇ လႅၵ်ႈလၢႆႈဢႃႇၼႃႇ ဢမ်ႇပဵၼ်ပုၼ်ႈၽွၼ်းလီ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၵႂၢႆး ဢမ်ႇလီတီႈၸႃႉ သိုဝ်ႉၵႂၢႆးမႃးလဵင်ႉ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ တီႈၸႃႉၼုင်ႈၶူဝ်းလဵင်းမႃး ဝႃႈသိူဝ်ႈၵူၼ်းမၵ်ႉ ႁူဝ်ၵႅပ်းတိၼ် ဢမ်ႇပႆႇလီၶႃႈ။ ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် ပီႈၼွင်ႉတၢင်းလၢႆးၶႃႈ မိူင်းၵိုင် ပူႇၸေႃႇလႆႈတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ပူႇၸေႃႇၶွင်တႄႉတႄႉလႆႈ ၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉလၼ်ႈ ပူႇၸေႃႇၵပ်းသိုပ်ႇ ပူႇၸေႃႇလႆႈ တီႈတၢင်ႉယၢၼ်းၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလၢႆးၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၽုၵ်ႈၼၼ်ႉ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ တီႈၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈယဝ်ႉ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ တီႈၸႃႉတႅပ်းမႆႉဝႆႉႁဵတ်းႁိူဝ်းဝႃႈ တီႈၸႃႉသိုဝ်ႉႁိူဝ်းဝႃႈ ၸႃႉၸိူဝ်းၼႆႉ တီႈၸႃႉၽုၵ်ႇသွမ်ႈၸွမ်းႁႆႈၸွမ်းသူၼ်ဝႃႈ ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ်ဝႃႈ ဢဝ်ယွတ်ႈဢဝ်ဝႂ်ၵေႃႈ သမ်ႉၶႅၼ်းလီၼႃႇ။ တႂ်ႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈပႃး 16 လႅမ်ႈ ပဵၼ်တၢင်းႁိူင်းပိူင်းသႂ်ၽႃႉ တီႈသႅင်ႇၶိတ်ႉတူၵ်းသႂ်ႇၼၢင်းပၢတ်ႈသွင် ၼၢင်းပၢတ်ႈၵူပ်ႉၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶိၼ်ယႃႉတဝ်ႈၵဝ်း တေႃႇတၢင်းတီႈၸႃႉႁဵတ်းႁႅၵ်ႈၶွင်ႁဝ်း။ ၶိင်ႇၼႃႇလီၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼၢင်းပၢတ်ႈသီႇ သီႇၼႃႈမိူင်း ပဵၼ်ပုၼ်ႈၽွၼ်းလီ ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉတႃႇၶၢႆ ယႃႉထူမ်ဝဵၵ်ႉၸွၼ်ႉၼႃႈလိၼ် လူဝ်ႇလူဝ်ႇ ၶႅမ်ႉၼႃႇ။ ၽႂ်တေပုၵ်းႁိူၼ်းလိူၼ်သီႇ တေၶုတ်းၶုမ်ၶုတ်းလုမ်ဝႆႉ မိူဝ်ႈၽုၵ်ႈၵေႃႈ ၶႅမ်ႉၼႃႇ။ ယုၵ်ႉ ၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶၢႆႉတီႈယူႇတီႈၵိၼ် ၶပ်းၶူဝ်းၵုၼ်ႇမႂ်ႇ လႆႈလီၼႃႇ မိူဝ်ႈၽုၵ်ႈၶႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး။ ပၢႆပေႃးပဵၼ်ဝၼ်းႁူဝ်ၸပ်းမွၼ် တႄႇၼႃႈႁိူၼ်းၵၼ်တင်းၼမ် ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉ ဢမျၢတ်ႈၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ တေလႆႈတဵမ်တေႃႇပေႃးလူၼ်ႉ ပဵၼ်ဝၼ်း ၵုင်ႇယႂ်ႇၶႃႈ။ ႁဝ်းပဵၼ်ၽူႈမီးၵုင်ႇမီးမုၼ် ၼင်ႇႁိုဝ် ပႃႇရမီႇႁဝ်း တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ သူးတွင်းတိူင်ႇတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ ၽႂ်လႆႈတႄႇတင်ႈ ၵေႃႇတင်ႈ ပုၵ်းတင်ႈ တီႈပဵၼ်မင်ႇၵလႃႇ တေဢဝ်ၼႆႉၵႂႃႇၼႃႈ တေလႆႈပူၼ်ႉတၢင်းတုၵ်ႉၶယၢပ်ႇၵိၼ်း ပူၼ်ႉၽေးၶဵၼ်ဢၼ်ႇတရႄႇၵၼ်ၶႃႈ။ တေလႆႈတႄႇၼႃႈႁိူၼ်းတႃယေး ၶိုၼ်ႈယူႇႁိူၼ်းမႂ်ႇ သွင်မင်ႇၵလႃႇ ၵူပ်ႉၵူႈၵၼ် ပဵၼ်ပုၼ်ႈၽွၼ်းလီၼႃႇ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ၸူမ်းၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီမၢၵ်ႈမီးသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ် လိူင်ႈတိူင်ႇၵၢဝ်ႇ လွင်ႈလႃႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၶႅၼ်းတေႃႈ ၵုင်ႇၵုၼ်းမုၼ်ငဝ်း တေႇၸႃႇဢႃႇယု ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ လႆႈမျႃႉလႆႈထွင်ႈ မျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ႁႂ်ႈပိူၼ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် ႁႂ်ႈလႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼႂ်းပၢၼ်ၵူၼ်းသေလႄႈ လႆႈသၢင်ႈပႃႇရမီႇဝႆႉ ႁႂ်ႈလႆႈၸႂ် ႁႂ်ႈလႆႈၸၢမ်ၸႂ် ၵူႈၸၢတ်ႈၵူႈပၢၼ် မီးလုၵ်ႈမီးလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမႂ်ႇသုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽႅၼ်ႇလိၼ်ဝႆၼိူဝ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး။